ၼႂ်းဝၼ်းထီႉ 2 ၶၢဝ်းယၢမ်း ဝၢႆးမူင်းထိုင် 3 မူင်း ၼႂ်းၽၢၵ်ႇပတိပတ်ႉ ဝိပသ်သၼႃႇၵမ်ႇမထၢၼ် ပီပုတ်ႉထသႃႇသၼႃႇ 2568 လိူၼ် 10 လွင်ႈ 15 ၶမ်ႈ လိူၼ်လပ်း ပီၸုလသၵ်ႉၵရႃႇၸႃႇ 1386 တူဝ် ပီၶရိတ်ႉ 2024 ဝၼ်းထီႉ 2 လိူၼ် 9 ႁဝ်းတေလႆႈဝၼ်းယၢႆးထမ်း ၼႂ်းၽၢၵ်ႇပတိပတ်ႉ လၢႆးၸၢင်ႈတိုဝ်းၵမ် ဢၼတ်ႉတဝိပသ်သၼႃႇၵမ်ႇမထၢၼ်။ ဢွၼ်တၢင်းၼႆႉ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃဝၢင်းတၢင်ႇၶႃသၢႆႉၵေႃႈလႆႈ ၶႃသၢႆႉဝၢင်းတၢင်ႇၼိူဝ်ၶႃၶႂႃၵေႃႈလႆႈ။ ပေႃးယဝ်ႉၼႆၵေႃႈ မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယဝ်ႉၵေႃႈယႃႇပေယၢၼ်း။ ပေႃးမၼ်းၶဵင်ႈပူၼ်ႉၼႃႇၼႆ မၼ်းတေႁဵတ်းႁႂ်ႈႁဝ်းၵၼ်ႇသၼ်ႇ ယဝ်ႉၵေႃႈ မၼ်းၶႂ်ႈႁွင်ႉၶႂ်ႈႁႆႈ။ ၵေႃႈၼႆ ပေႃးႁဝ်းယွၼ်ႇယၢၼ်းပူၼ်ႉၼႃႇၼႆ မၼ်းၸင်ႇႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း မၼ်းပဵၼ်ထိၼမိတ်ႉထ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းဝႆႉတူဝ်ႁဝ်း ယႃႇပေၶဵင်ႈပူၼ်ႉတီႈ ယဝ်ႉၵေႃႈ ယႃႇပေႁႂ်ႈမၼ်းယၢၼ်းပူၼ်ႉတီႈ။ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈဢႃႈ၊ တူဝ်ႁဝ်းၶႅင်ၵေႃႈ ၸႂ်ႁဝ်းၶႅင်ဢႃႈ၊ တူဝ်ႁဝ်းဢူၼ်ႇၵေႃႈ ၸႂ်ႁဝ်းၵေႃႈဢူၼ်ႇဢႃႈ။ ၵွပ်ႈပိူဝ်ႈၼၼ်လႄႈ လၢႆးဢၼ်တေဢမ်ႇၶဵင်ႈပူၼ်ႉ ယဝ်ႉၵေႃႈ ဢမ်ႇဢူၼ်ႇပူၼ်ႉၼၼ်ႉ ပိူၼ်ႈႁွင်ႉဝႃႈ သဵၼ်ႈတၢင်းသၢႆၵၢင်၊ ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူပၺ်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃပၺ်ႇၺႃႇ။ ပိၸႃရၼႃႇတူၺ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ၵွပ်ႈပိူဝ်ႈ တၢင်းလင်ပူၼ်ႉမႃးၼၼ်ႉ ဢတ်ႉတမၼ်းႁဵတ်းၵၢၼ် ဢတ်ႉတၼွၵ်ႈလႄႈ ဢတ်ႉတၼႂ်း။ ဢတ်ႉတၼွၵ်ႈၼၼ်ႉ ပဵၼ်ႁိုဝ်ၼႆ ၵွပ်ႈပိူဝ်ႈပိူၼ်ႈ ၵွပ်ႈပိူဝ်ႈၶဝ် ၵွပ်ႈပိူဝ်ႈႁဝ်းၼႆႉ ဢၼ်ၼႆႉမၼ်းပဵၼ်ဢတ်ႉတၼွၵ်ႈ၊ ၵွပ်ႈပိူဝ်ႈၵဝ်ၼႆႉ မၼ်းပဵၼ်ဢတ်ႉတၼႂ်း။ ဢၼ်မၼ်းၼႄၸႃႁဝ်း မၼ်းယႃႉမၼ်းၵဝ်းႁဝ်းမႃး သေသေမႃးတလွတ်ႇၼၼ်ႉ မၼ်းပဵၼ်ဢတ်ႉတၼွၵ်ႈ။ ပိူဝ်ႈၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈပိူၼ်ႈ၊ ၵွပ်ႈပိူဝ်ႈၵဝ်ပဵၼ်ပူႇၵႄႇ၊ ၵွပ်ႈပိူဝ်ႈၵဝ်ပဵၼ်ဢုၵ်ႉၵထ၊ ၵွပ်ႈပိူဝ်ႈၵဝ်ပဵၼ်ၸဝ်ႈဝၢၼ်ႈၸဝ်ႈမိူင်း၊ ၵဝ်ပဵၼ်ၸဝ်ႈလုၵ်ႈၵမ်ႇၽႃႇ၊ ၵဝ်ပဵၼ်ၸဝ်ႈလိူၼ်ၸဝ်ႈလၢဝ်း၊ ၵဝ်ပဵၼ် ၸဝ်ႈဢိၼ်းၸဝ်ႈၽူမ်းပုၼ်ႉ။ ဢၼ်ၼႆႉ မၼ်းမႃးယႃႉၵဝ်းႁဝ်း တလွတ်ႇဝေးလႃး။ ၵွပ်ႈပိူဝ်ႈ ၵဝ်ပဵၼ်ၼႃႇ ပဵၼ်ၵဝ်ၼႆႉ ပဵၼ်ၵဝ်လႆႈႁဵတ်း လႆႈႁႄႉ လႆႈသၢင်ႈဝႆႉ ဝၢၼ်ႈၼႆႉ ႁိူၼ်းၼႆႉ မိူင်းၼႆႉ တီႈၼႆႉ ၼႃႇ ႁိူၼ်းႁဝ်းယဝ်ႉဢမ်ႇၵႃးၼႆႉ သမ်ႉဝၢၼ်ႈၼႆႉ၊ ဝၢၼ်ႈယဝ်ႉဢမ်ႇၵႃးၼႆႉ သမ်ႉဝႃႈပဵၼ်မိူင်းၼႆႉ၊ မိူင်းယဝ်ႉသမ်ႉဢမ်ႇၵႃးၼႆႉ သမ်ႉဝႃႈပဵၼ်ၼႂ်းလူၵ်ႈၵမ်ႇၽႃႇၼႆႉ။ ပေႃးထိုင်လိူၼ်ထိုင်လၢဝ်ပုၼ်ႉ ထိုင်မိူင်းသဝၼ် ထိုင်မိူင်းၽူမ်းပုၼ်ႉ။ ၵမ်းၼႆႉ သၢမ်မႃးၼႆႉ ၵဝ်မီးပီႈမီးၼွင်ႉ၊ ၵဝ်မီးဢုတ်ႉၸႃႇငိုၼ်းၶမ်း၊ ၵဝ်မီးႁေႃမီးႁိူၼ်း၊ ၵဝ်မီးပိၺ်ႇၺႃႇတၢင်းႁူႉ၊ ၵဝ်မီးလုၵ်ႈၼွင်ႉတပႄးၼမ်၊ ၵဝ်မီးဝၢၼ်ႈမီးမိူင်း၊ ၵဝ်မီးလူၵ်ႈၵမ်ႇၽႃႇ၊ ၵဝ်မီးလိူၼ်မီးလၢဝ်၊ ၵဝ်မီးမိူင်းသဝၼ်၊ ၵဝ်မီးမိူင်းၽူမ်းပုၼ်ႉၼႃႇ။ ၵမ်းၼႆႉ မီးႁူဝ်ၵဝ်၊ မီးၶႃၵဝ်၊ မီးမိုဝ်းၵဝ်၊ မီးတူဝ်ၵဝ်၊ မီးၸႂ်ၵဝ်၊ မီးၸဵပ်းၵဝ်။ ဢၼ်ၸိူဝ်းၼႆႉ မၼ်းယႃႉၵဝ်းႁဝ်း တလွတ်ႇဝေးလႃး။ ၵွပ်ႈပိူဝ်ႈၼၼ်လႄႈ ဢၼ်လႂ်ၵေႃႈယဝ်ႉ ပေႃးဝႃႈမၼ်း ပေႃးၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းသေဢၼ်ၼႃႇ။ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ ၵေႃႈဝူၼ်ႉၸဵၼ်းၸႃးတူၺ်းလီလီ တေဝႃႈသင်ၼႃႇ။ တင်ႈတႄႇႁဝ်းမႃးၵိူတ်ႇၼႂ်းတွင်ႉမႄႈၵေႃႈ မိူဝ်ႈမႃးမႂ်ႇမႂ်ႇၼႆႉ ယင်းဢမ်ႇႁူႉတိူဝ်ႉ ႁူဝ်မၼ်းပဵၼ်ၸိူင်ႉႁိုဝ် မိုဝ်းမၼ်းပဵၼ်ၸိူင်ႉႁိုဝ် ၶႃမၼ်းပဵၼ်ၸိူင်ႉႁိုဝ်ၼႆ မႃးၵိူတ်ႇၵေႃႈ တေႃႈတႄႉပဵၼ်ၵွၼ်ႇၼမ်ႉၼၼ်ႉၼႃႇ။ ႁိုင်ႁိုင်မႃး မွၵ်ႈၵႃႈလိူၼ်သွင်လိူၼ်မႃးၼႆႉ မၼ်းၸင်ႇတေဢွၵ်ႇမႃး ႁူဝ်ၸင်ႇတေဢွၵ်ႇမႃး မိုဝ်းၸင်ႇတေဢွၵ်ႇမႃး ၶႃၸင်ႇတေဢွၵ်ႇမႃး။ ၵေႃႈၼႆ ပေႃးထိုင်မၼ်းၵိူတ်ႇမႃးယဝ်ႉၼႆ ႁူမၼ်းတေလီဢမ်ႇလီၵေႃႈ ဢမ်ႇပႆႇႁူႉတိူဝ်ႉ၊ တႃမၼ်းတေလီဢမ်ႇလီၵေႃႈ ဢမ်ႇပႆႇႁူႉတိူဝ်ႉ၊ မၼ်းတေလၢတ်ႈၵႂၢမ်းလႆႈဢမ်ႇလၢတ်ႈၵႂၢမ်းလႆႈၵေႃႈ ယင်းဢမ်ႇပႆႇႁူႉတိူဝ်ႉ။ ၵူၺ်းၵႃႈ ထိုင်တီႈၵိူတ်ႇမႃးယဝ်ႉၵေႃႈ ဢၼ်ႁဝ်းလႆႈမႃးယူႇတီႈၼႆႈတင်းသဵင်ႈၼႆႉၵေႃႈ ႁူႉဝႃႈ ဢင်ႇၵႃႇလၵ်ႉၶၼႃႇၶွင်ႁဝ်း 32 ၼႆႉ မၼ်းတဵမ်ထူၼ်ႈဢႃႉ။ မီးႁူၵေႃႈလီမိူၼ်ၵၼ်ၵူႈၵေႃႉ၊ မီးတႃၵေႃႈလီမိူၼ်ၵၼ်ၵူႈၵေႃႉ။ ၵေႃႈၼႆ ပေႃးထိုင်မိူဝ်ႈၵိူတ်ႇမႃးယဝ်ႉၵေႃႈ မၼ်းပဵၼ်ယူႇၵူႈၶိင်ႇၵူႈၶၢဝ်းယၢမ်းၼႃႇ။ ပိူၼ်ႈႁွင်ႉဝႃႈ ၼႂ်းပႃႇလိၼႆႉ ႁွင်ႉဝႃႈ ဢၼိၸ်ႉၸႃႇ၊ မၼ်းမၼ်ႈ မၼ်းၵိုမ်း မၼ်းမၼ်ႈတဵင်ႈၼၼ်ႉၼႃႇ။ ဝၼ်းၼိုင်ႈယဝ်ႉၵေႃႈ ပူၼ်ႉၵႂႃႇ၊ လိူၼ်ၼိုင်ႈယဝ်ႉၵေႃႈ ပူၼ်ႉၵႂႃႇ၊ ပီၼိုင်ႈၵေႃႈပူၼ်ႉၼႆ၊ 10 ပီၵေႃႈပူၼ်ႉ၊ 20 ပီ 30 40 50 60။ ၼႆႉမၼ်းပဵၼ်ဢၼိၸ်ႉၸႃႇ မၼ်းမၼ်ႈ မၼ်းၵိုမ်း မၼ်းၶၢႆႉယူႇတိၵ်းတိၵ်း။ သင်ႇၶႃႇရၼၼ်ႉၼႃႇ မၼ်းၶၢႆႉယူႇၵူႈမိူဝ်ႈၵူႈဝၼ်း၊ မၼ်းၶၢႆႉမႃးႁႃတၢင်းထဝ်ႈ။ ဢသၢၵ်ႈႁဝ်းၼမ်မႃးယဝ်ႉၼႆလႄႈ ႁဝ်းတေၼုမ်ႇၵေႃႈဢမ်ႇၸႂ်ႈ၊ ဢသၢၵ်ႈၼမ်မႃးၵေႃႈ ထဝ်ႈမႃးၸွမ်းဢႃႉ။ ပေႃးထဝ်ႈမႃးၸွမ်းၵေႃႈ ယေႃးၵႃႇတၢင်းၸဵပ်းတၢင်းမႆႈၵေႃႈ မႃးၸွမ်းႁဝ်းဢႃႉ၊ ၼမ်မႃးၸွမ်း၊ ၸႂ်ႈဝႃႈမၼ်းတေၵႄႇ။ ထိုင်တီႈ သုတ်းထၢႆႉမႃးၼႆႉၵေႃႈ မၼ်းၵေႃႈဢမ်ႇပူၼ်ႉတၢင်းတၢႆ။ မၼ်းၵေႃႈပဵၼ်ၸိူင်ႉၼႆတိၵ်းတိၵ်းဢႃႉ။ တင်ႈတႄႇပူၼ်ႉမႃးၼၼ်ႉၵေႃႈ တၢင်းၼႃႈၼၼ်ႉၵေႃႈ သမ်ႉတေပဵၼ်ၸိူင်ႉၼၼ်တိၵ်းတိၵ်းဢႃႉ။ ပေႃးဝႃႈမၼ်းယင်းတိုၵ်ႉမီးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆယူႇၼၼ်ႉ ဢမ်ႇပူၼ်ႉလႆႈ တၢင်းတုၵ်ႉၶၼႆႉ။ တၢင်းၼႃႈၼၼ်ႉၵေႃႈ သမ်ႉတေလႆႈၵိူတ်ႇယဝ်ႉထဝ်ႈ ထဝ်ႈယဝ်ႉၵေႃႈပဵၼ် ပဵၼ်ယဝ်ႉၵေႃႈတၢႆ။ ႁဝ်းႁူႉဝႃႈ တၢင်းၼႃႈၼႆႉ မၼ်းတိုၼ်းတေတၢႆၵၼ်ၵူႈၵေႃႉ၊ မၼ်းတေၸဵဝ်းဢႃႉ ဝႆးဢႃႉ ၵၼ်ၼၼ်ႉၵူၺ်း။ ၵွပ်ႈပိူဝ်ႈၼၼ် ပေႃးၸိူင်ႉၼၼ်လႄႈ ပေႃးႁဝ်းဢမ်ႇၶႂ်ႈတုၵ်ႉၶထၢင်ႇၼႆၵေႃႈ ႁဝ်းၵေႃႈလူဝ်ႇမႃးႁႃ ဢၼ်မၼ်းၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ၸင်ႇဝႃႈ ပိူၼ်ႈဢွၼ်ၵၼ်မႃးၸၢင်ႈတိုဝ်းၵမ်တြႃး ဝိပသ်သၼႃႇၼၼ်ႉၼႆၵေႃႈ ပိူဝ်ႈၶႂ်ႈဢွၵ်ႇပူၼ်ႉတၢင်းတုၵ်ႉၶ။ လွင်ႈတႃႇၼ သီႇလ သမထၼႆႉ ႁဝ်းၵေႃႈယၢမ်ႈႁဵတ်းၵၼ်မႃးၵူႈၵေႃႉ၊ ႁဝ်းယၢမ်ႈပဵၼ်မႃးၵူႈၵေႃႉ။ ႁဝ်းယၢမ်ႈပဵၼ်ၶုၼ် ယၢမ်ႈပဵၼ်သထေး ယၢမ်ႈပဵၼ်ၵူၼ်းၽၢၼ် ယၢမ်ႈပဵၼ်ၵူၼ်းယိင်းၵူၼ်းၸၢႆး ယၢမ်ႈပဵၼ်ပီႈပဵၼ်ၼွင်ႉၵၼ်မႃးသဵင်ႈသဵင်ႈ။ ဢၼ်ႁဝ်းဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉၵၼ်ဢမ်ႇမီး၊ ဢၼ်ႁဝ်းဢမ်ႇယၢမ်ႈမၢၵ်ႈမီးလီပဵၼ်ၵေႃႈဢမ်ႇမီး၊ ႁဝ်းယၢမ်ႈပဵၼ်ၶုၼ်မႃးမူတ်းဢႃႉ။ ပိူၼ်ႈမၢၵ်ႈမီးပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈယၢမ်ႈပဵၼ်မႃး။ မိူင်းၽီၵေႃႈ ႁဝ်းၵေႃႈယၢမ်ႈထိုင်မႃးမူတ်းဢႃႉ။ မိူင်းသၢင်ၼၼ်ႉၵေႃႈ ႁဝ်းၵေႃႈလႆႈထိုင်မႃးမူတ်းဢႃႉ။ ဝေႇလႃႇမၼ်းပဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်းၼႃႇ။ ထိုင်တီႈၵုသူဝ်ႇၼႃႇဝုၼ်ႇသဵင်ႈယဝ်ႉၼႆၵေႃႈ ပွၵ်ႈၶိုၼ်း ပွၵ်ႈၶိုၼ်းတီႈလႂ်ၼႆ ပွၵ်ႈၶိုၼ်းႁိူၼ်းၵဝ်ႇ။ ႁိူၼ်းၵဝ်ႇၼၼ်ႉ သမ်ႉပဵၼ်သင် ဢပႃႇယ ဢပႃႇယသီႇၽုမ်ႇၼႆႉ ပိူၼ်ႈႁွင်ႉဝႃႈ တုၵ်ႉၵတိ။ ဢဝ်တင်ႈတႄႇ သတ်းတိရိတ်ႉသၢၼ်ႇ ၽဵတ်ႇ ဢသုရၵၢႆ ယဝ်ႉၵေႃႈ ၼရူၵ်ႈၼၼ်ႉ ဢၼ်ၼၼ်ႉ မၼ်းပဵၼ်ႁိူၼ်းတႄႉတႄႉႁဝ်းဢႃႉ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းဢမ်ႇၶႂ်ႈပွၵ်ႈၶိုၼ်းႁိူၼ်းၵဝ်ႇႁဝ်းၼႆၵေႃႈ ႁဝ်းလူဝ်ႇၶတ်းၸႂ် ၸူဝ်းၸႃး ၼင်ႇႁိုဝ်လႄႈ ႁဝ်းပေႃးတေၶၢမ်ႈပူၼ်ႉ ၼင်ႇႁိုဝ်လႄႈ ႁဝ်းတေဢမ်ႇပွၵ်ႈၶိုၼ်းႁိူၼ်းၵဝ်ႇႁဝ်းၼၼ်ႉ။ တႃႇဢၼ်မၼ်းတေၵိူတ်ႇၶိုၼ်းပဵၼ်ၵူၼ်းၼႆႉ မၼ်းယၢပ်ႇ။ တႃႇတေၵႂႃႇပဵၼ်မိူင်းသဝၼ်ၼိပ်ႉပၢၼ်ႇၼႆႉ ဢဝ်တႃႇတေပဵၼ်မိူင်းသဝၼ်မိူင်းၽူမ်ၼႆႉ ၶႅၼ်းယၢပ်ႇလိူဝ်ၼႆထႅင်ႈ။ တႃႇတေၵႂႃႇလႆႈမၵ်ႉတြႃး ၽူဝ်ႇတြႃးၼႆႉ ငၢႆႈ။ ပေႃးႁဝ်းတင်ႈၸႂ်တင်ႈၶေႃးလႄႈ ႁဝ်းမီးၵတိသဵတ်ႈၸႃႇ မိူၼ်ႁဝ်းၼင်ႈတြႃး ၼႂ်းဝေႇလႃႇၶၢဝ်းယၢမ်း 2 ၼႃႇရီႇၼႆႉ မၼ်းၵေႃႈ ယႃႇပေႁႂ်ႈႁဝ်းတၢၼ်ႇ။ ပေႃးႁဝ်းပူၼ်ႉၵႂႃႇၵေႃႈ မၼ်းပဵၼ်ၼမ်ႉမျၢတ်ႈႁဝ်း၊ ယႃႇပေႁႂ်ႈမၼ်းယွမ်း၊ မျၢတ်ႈၵေႃႈ ႁဝ်းယႃႇပေႁႂ်ႈသုမ်းၼၼ်ႉၼႃႇ။ မိူၼ်ႁဝ်းၵႂႃႇၵႃႉၵႂႃႇၶၢႆၼၼ်ႉၼႃႇ၊ ၵႃႉၶၢႆမိူဝ်ႈလႂ်ၵေႃႈ သုမ်းတိၵ်းတိၵ်းၵေႃႈ မၼ်းတေပဵၼ်ၼီႈပိူၼ်ႈတိၵ်းတိၵ်းၵူၺ်းၼႃႇ။ ၼီႈၵဝ်ႇၵေႃႈ ယင်းတိုၵ်ႉမီးယူႇ၊ ယင်းပႆႇယဝ်ႉ၊ သမ်ႉပေႃးလူဝ်ႇႁႃၼီႈမႂ်ႇထႅင်ႈ၊ လူဝ်ႇၵိူတ်ႇမႃးသၢႆၼီႈတိၵ်းတိၵ်းၵူၺ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ မျၢတ်ႈၵေႃႈ ယႃႇပေႁႂ်ႈႁဝ်းသုမ်းမၼ်းၼႃႇ။ လႆႈၼမ်မျၢတ်ႈၵေႃႈ ပေႃးႁဝ်းလႆႈၼမ်မျၢတ်ႈၵေႃႈ လီၼၼ်ႉၼႃႇ။ ဢၼ်ႁဝ်းဢမ်ႇယၢမ်ႈ ၸၢင်ႈယၢမ်ႈ ပတိပတ်ႉမႃးၼႆၵေႃႈ ႁဝ်းၵေႃႈမႃးပတိပတ်ႉၵေႃႈ ဢၼ်ၼၼ်ႉပဵၼ်ၼမ်မျၢတ်ႈႁဝ်း။ မိူဝ်ႈၵူႈပွၵ်ႈႁဝ်းဢမ်ႇလႆႈယၢမ်ႈ ၸၢင်ႈပတိပတ်ႉမႃးၼႆ ႁဝ်းဢမ်ႇႁဵတ်းတႄႉတႄႉၼႃႇၼႃႇၼႆၵေႃႈ ဢၼ်ၼႆႉႁဝ်းလႆႈမႃးပတိပတ်ႉၼႃႈတႃတီႈၼႆႈၼႆ ႁဝ်းၵေႃႈလႆႈမႃး ႁဵတ်းတႄႉတႄႉၼႃႇၼႃႇ ပွင်ႇၸႅင်ႈလႅင်းၸႂ်မႃး ၼမ်ၵေႃႈၵႄႇ ဢၼ်ၼႆႉၵေႃႈလႆႈဝႃႈပဵၼ်ၼမ်မျၢတ်ႈႁဝ်းယူႇ။ ၵမ်းၼႆႉ ဢၼ်ႁဝ်းယၢမ်ႈၼင်ႈယူဝ်းယူဝ်း ထမ်ႇမတႃႇၼၼ်ႉၼႆၵေႃႈ ႁဝ်းသမ်ႉၶိုၼ်းဢဝ်တၢင်းသုင်ဝႆႉ ၼင်ႇႁိုဝ်မၼ်းတေႁၼ်တုၵ်ႉၶဝႆးၼၼ်ႉ ႁဝ်းသမ်ႉပူၼ်ႉၵႂႃႇလႆႈ ၼႂ်းၶၢဝ်းတၢင်း 2 ၼႃႇရီႇၼႆႉ 2 ၸူဝ်ႈမူင်းၼႆႉ ဢၼ်ၼႆႉၵေႃႈ လႆႈဝႃႈပဵၼ်ၼမ်မျၢတ်ႈႁဝ်းယူႇ။ ဢၼ်ႁဝ်းယၢမ်ႈသမ်ႉယၢမ်ႈ ၽိုၼ်ႉၵႂႃႇၽိုၼ်ႉမႃး ႁႃႈပွၵ်ႈ ၸိူဝ်းၼႆႉ သီႇပွၵ်ႈ ႁႃႈပွၵ်ႈ ႁူၵ်းပွၵ်ႈ ၸိူဝ်းၼႆႉ ႁဝ်းသမ်ႉယွမ်းလူင်းတိၵ်းတိၵ်း။ ၵမ်းၼႆႉမႃးလႆႈ မိူဝ်ႈၵူႈပွၵ်ႈ မိူဝ်ႈပူၼ်ႉမႃးၼႆႉ ၵဝ်ယၢမ်ႈၽိုၼ်ႉယူႇ သီႇပွၵ်ႈ ၵမ်းၼႆႉၵဝ်တေၶတ်းၸႂ် ၽိုၼ်ႉႁိုင်လႆႈသၢမ်ပွၵ်ႈ ပွၵ်ႈတီႈမႃးၼႆႉ သွင်ပွၵ်ႈ ၵမ်းတီႈမႃးၼႆႉ ၼိုင်ႈပွၵ်ႈ ၵမ်းၼႆႉၵဝ်ဢမ်ႇၽိုၼ်ႉဢႃႈ။ ဢၼ်ၼႆႉၵေႃႈ ပွင်ႇဝႃႈပဵၼ်ၼမ်မျၢတ်ႈႁဝ်းယူႇ ဢမ်ႇၸႂ်ႈဝႃႈမၼ်းသုမ်းၼင်ႇၵဝ်ႇ။ ၶွင်ဝႃႈႁဝ်း မၢင်ၵေႃႉတႄႉ ဢမ်ႇပႆႇယၢမ်ႈ ၸၢင်ႈတိုဝ်းၵမ်တႄႉတႄႉလူး။ ၵွပ်ႈပိူဝ်ႈၼၼ် ပေႃးႁဵတ်းၸိူင်ႉၼႆ လီလီၵၼ်ဝႃႈတႄႉ မၼ်းယၢပ်ႇသင်သေဢိတ်းဢႃႈ။ တၢၼ်ႇႁဝ်းတေပိၵ်ႉဢပႄႇသီႇၽုမ်ႇမိၼၼ်ႉ မၼ်းပဵၼ်ဢၼ်ငၢႆႈတႄႉတႄႉ။ ၵမ်းၼႆႉ တၢၼ်ႇႁဝ်းတေပိုတ်ႇၽၵ်းတူၼိပ်ႉပၢၼ်ႇၼၼ်ႉၼႆၵေႃႈ ႁဝ်းဢမ်ႇလူဝ်ႇယွၼ်းလူဝ်ႇၶေႃ မၼ်းတိုၼ်းလႆႈ ၼိပ်ႉပၢၼ်ႇၼၼ်ႉဝႃႈၼၼ်။ ပေႃးႁဝ်းၶၢမ်ႇတုၵ်ႉၶ ၶၢမ်ႇၸဵပ်းလႆႈၼႆႉ ပေႃးႁဝ်းမႃးၸဵၼ်းၸႃးတူၺ်းလီလီၼႆႉ ဢၼ်ႁဝ်းမႃးၼင်ႈဢထုၵ်ႉတြႃး 2 ၸူဝ်ႈမူင်းၵႃႈၼႆႉ မၼ်းၶလႃႇသင်ၼေႃႈ။ ဢၼ်ႁဝ်းယူႇၼႂ်းတွင်ႉမႄႈႁဝ်းၼၼ်ႉၼႃႇ ပဵၼ်ၶၢဝ်းယၢမ်းဝေးလႃး ပဵၼ် 8 လိူၼ် 9 လိူၼ်ၼႆႉ မၼ်းၵေႃႈဢမ်ႇပဵၼ်သင်ၼေႃႈ။ ယင်းယၢပ်ႇလိူဝ်ၼႆႉ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈၵွၼ်ႇ။ ဢၼ်ၼႆႉႁဝ်းၼင်ႈ ႁဝ်းဝႃႈ ပေႃးၵူဝ်ယုင်းၶူပ်းၼႆၵေႃႈ ႁဝ်းပေႃးမီးသုတ်းၵၢင်ႇပၼ်ဢဝ်လူး။ ပေႃးႁဝ်းၵူဝ်ၵူၼ်ႇ ႁဝ်းၸဵပ်းၼႆၵေႃႈ ႁဝ်းပေႃးမီးတီႈၼင်ႈသိူဝ်ပၼ်လီလီဢဝ်လူး။ ႁဝ်းယင်းၸၢင်ႈလိူၵ်ႈယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းယူႇၼႂ်းတွင်ႉၼႆႉ မၼ်းဢမ်ႇၸၢင်ႈႁဵတ်းႁိုဝ်ၼႃႇ၊ သိူဝ်ၵေႃႈဢမ်ႇၸၢင်ႈၼုင်ႈလူး။ မႂ်ႇၵႃႈႁိုဝ်ၵေႃႈ ၵႃႈၵႃႈလႆႈဢူတ်းဢဝ်ၵူၺ်းၼႃႇ၊ ၵႃႈၵႃႈလႆႈယိူၼ်ႉဢဝ်ၵူၺ်းၼႃႇ။ မၼ်းတေတုၵ်ႉၶၵႃႈႁိုဝ်ၼႃႇ။ ပဵၼ်ဝေးလႃးၶၢဝ်းယၢမ်း မၼ်းဢမ်ႇၸႂ်ႈဝၼ်းသွင်ဝၼ်းလူး။ ၸႂ်ႉၶၢဝ်းယၢမ်းဝေးလႃးပဵၼ် ဢၢၼ်ႇႁူဝ်ႁိမ်းပီမၼ်းၼႃႇ မၼ်းတေတုၵ်ႉၶၵႃႈႁိုဝ်ၼၼ်ႉ။ ၼႆႉၵေႃႈ ပိူဝ်ႈၼၼ်ၼႃႇ ပေႃးဝႃႈႁဝ်းမႃးၼင်ႈဢထုၵ်ႉတြႃးၼႆႉ ပေႃးဝႃႈမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၼႆၵေႃႈ ႁႂ်ႈႁဝ်းၶုၵ်းၸႂ်လႆႈ ဢလူဝ်း တႃႇတေၵိူတ်ႇထၢင်ႇၼႆ ၵဝ်ဢမ်ႇၶႂ်ႈၵိူတ်ႇယဝ်ႉဝႃႈ၊ မၼ်းတေတုၵ်ႉၶၵႃႈႁိုဝ်ၵေႃႈဢမ်ႇႁူႉ။ ပေႃးဝႃႈဢမ်ႇၶႂ်ႈၵိူတ်ႇၼႆၵေႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်တေဢမ်ႇၼိုင် ဢမ်ႇၽိုၼ်ႉတူင်ႉသင်ဢႃႈ၊ ၵဝ်ႁဵတ်းလႆႈၵေႃႈ ပဵၼ်ပုၼ်ႈတႃႇၵဝ်ၵူၺ်း၊ ပိူၼ်ႈၸၢင်ႈမႃးယႃႉမႃးႁိမ်ဢဝ်၊ ပိူၼ်ႈႁဵတ်းလႆႈၵေႃႈ ပိူၼ်ႈၵေႃႈဢမ်ႇၸၢင်ႈပၼ်ႁဝ်း၊ မၼ်းဢမ်ႇၸႂ်ႈမဵဝ်းလူဝ်ႇပၼ်ၵၼ်။ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႂ်ႈၵေႃႈမၼ်းယႃႉ။ ဢၼ်ၼႆႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ်ၵႂႃႇ ၼႂ်းၵၢၼ်ဝိပသ်သၼႃႇ ၽႃႇဝၼႃႇၼၼ်ႉၼႆၵေႃႈ ၼႆၵေႃႈ ႁဝ်းၵေႃႈသပ်းလႅင်းၵႂႃႇ လွင်ႈတၢင်းၶတ်းၸႂ်ၶွင်ႁဝ်းၼၼ်ႉ ယင်းၵေႃႈ မၼ်းမီးတီႈလွင်ႈတၢင်းၶတ်းၸႂ်ၶွင်ႁဝ်းၵူၺ်း၊ မၼ်းလိူဝ်လွင်ႈတၢင်းၶတ်းၸႂ်ၶွင်ႁဝ်းလႆႈ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းမႃးဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းမီးဢၼ်လႂ်ၽွင်ႈ တီႈဢၼ်ဝႃႈပဵၼ်ၶွင်ႁဝ်း ဢၼ်ဝႃႈၼၼ်ႉ။ ဢၼ်ႁဝ်းဝူၼ်ႉၸိူင်ႉၼႆၼႆႉ မၼ်းဢမ်ႇၸႂ်ႈဝႃႈ ဝူၼ်ႉလွၵ်းလွၵ်းလၢႆးလၢႆးၼႃႇ။ ဢၼ်ႁဝ်းဝူၼ်ႉၼႂ်းတူဝ်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ၼႂ်းပႃႇလိၼႆႉ ပိူၼ်ႈႁွင်ႉဝႃႈႁိုဝ်ၼႃႇ ၵႃႇယႃႇၼုပတ်ႉသၼသတိပထၢၼ်ႇ၊ ၵႃႇယႃႇၼုပတ်ႉသၼသတိပထၢၼ်ႇ။ ဢၼ်ႁဝ်းမႃးဝူၼ်ႉတူၺ်းၼႂ်းၵႃႇယႃႇၶွင်ႁဝ်းၼၼ်ႉ တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ မၼ်းမီးဢၼ်လႂ်ၽွင်ႈလႃႇ တီႈဢၼ်ဝႃႈပဵၼ်ၶွင်ႁဝ်း မီးႁဝ်း ဢၼ်ဝႃႈၼၼ်ႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ႁဝ်းယင်းဢမ်ႇၸၢင်ႈၵႂႃႇၸီႉၵႂႃႇသင်ႇမၼ်းလႆႈ။ ယႃႇပေထဝ်ႈၵေႃႈထဝ်ႈမႃးၵၼ်တိၵ်းတိၵ်း၊ ဢႆႈႁိုဝ်မိူၼ်ဢူၵ်းမိူၼ်ၸႂ်ႁဝ်းၵေႃႈ မၼ်းဢမ်ႇမိူၼ်။ ပေႃးမႃးဝူၼ်ႉတူၺ်းလီလီၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းမီးၵႃႈတုမ်ႈၶီႇၵူၺ်းၼႃႇ။ ပေႃးႁဝ်းဢမ်ႇသုၵ်ႈ ဢမ်ႇသီ ဢမ်ႇသူၺ်ႇ ဢမ်ႇလၢင်ႉ ဢမ်ႇပွတ်ႈပၼ်မၼ်းၼႆႉ မၼ်းတေမဵၼ်ၵႃႈႁိုဝ်လႃႇ။ ၶူဝ်းၼႆႉ ၼုင်ႈတူၺ်း 3 ဝၼ်း 4 ဝၼ်းတူၺ်းဢႃႈ မၼ်းတေလီၼုင်ႈဢႃႈ ဢမ်ႇလီၼုင်ႈ၊ မၼ်းတေႁွမ်ဢႃႈ မဵၼ်။ မၼ်းၵေႃႈလႆႈပွတ်ႈ လႆႈသုၵ်ႈ လႆႈသီပၼ်မၼ်း သေသေၼႃႇ။ မိူၼ်ႁဝ်းတိုၼ်ႇၸဝ်ႉမႃးၼႆႉၵေႃႈ ႁဝ်းလႆႈသုၵ်ႈၼႃႈ သီၶဵဝ်ၸိူဝ်းၼႆႉ ဢၢပ်ႇၼမ်ႉပၼ်မၼ်းၼႆႉၵေႃႈ ပိူဝ်ႈဝႃႈ ပေႃးႁဝ်းဢမ်ႇသုၵ်ႈ ဢမ်ႇလၢင်ႉ ဢမ်ႇသူၺ်ႇၼႆႉ မၼ်းပဵၼ်ၶီႇမူတ်းလူး၊ ၶီႇတႃ ၶီႇႁူ ၶီႇၶဵဝ်ႈ ၶီႇတူဝ်ႁဝ်း ၸိူဝ်းၼႆႉၼႆႉ ၶီႇၶႆႈႁဝ်းၸိူင်ႉၼႆၼႆႉ ႁဝ်းယင်းလႆႈဢဝ်မၢၵ်ႇႁိၼ်သီပၼ်မၼ်းလီလီၵွၼ်ႇၼေႃႈ။ ဢၼ်ၼႆႉ ႁဝ်းမႃးၸဵၼ်းၸႃးတူၺ်းလီလီၼႆႉ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆႉ မၼ်းလူဝ်ႇႁဵတ်းဢဝ် ႁဝ်းသင်လႆႈ ၶူၼ်ႁူဝ်တီႈမၼ်းလမ် ၵူႈပွၵ်ႈပွၵ်ႈၼႆႉ ႁႂ်ႈမၼ်းလမ်မိူၼ်ၵဝ်ႇၶိုၼ်းၼႃႇ ယႃႇပေႁႂ်ႈမၼ်းႁွၵ်ႈ။ ႁဝ်းၵႂႃႇယွမ်ႉႁႂ်ႈမၼ်းလမ်ၵူၺ်းလူး တီႈတႄႉမၼ်းၵေႃႈႁွၵ်ႈဢဝ်ၼႃႇ။ မၼ်းယင်းၸၢင်ႈၵႂႃႇၸီႉၵႂႃႇသင်ႇ ၸၢင်ႈဢုပ်ႇပိူင်ႇမၼ်းလႆႈလူး။ တူၺ်းၵၼ်ၼႆၵူၺ်းၵေႃႈႁူႉဢဝ်ၼႃႇ။ ဢၼ်ႁဝ်းမေႃဝူၼ်ႉလႄႈ ပိၸႃႇရၼႃႇ ၸဵၼ်းၸႃးတူၺ်းၸိူင်ႉၼႆၼႆႉ မၼ်းပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်။ ဢမ်ႇၸႂ်ႈဝႃႈ ႁဝ်းတူၺ်းလႄႈ ဝူၼ်ႉလႄႈ မၼ်းဢမ်ႇၸႂ်ႈပဵၼ်တြႃး ဢမ်ႇၸႂ်ႈ။ တီႈတႄႉမၼ်းၵေႃႈ မၼ်းၶႂ်ႈႁႂ်ႈႁဝ်းႁူႉပွင်ႇဝႃႈ ဢေႃႈ တူဝ်ၶွင်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ယႃႇပေဝႃႈသင်တိူဝ်ႉ တီႈဢၼ်လူမ်းထူၺ်ႇၸႂ်ၶဝ်ႈဢွၵ်ႇၶွင်ႁဝ်းၼၼ်ႉ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်းယဝ်ႉဝႅပ်ႈ ဝႅပ်ႈယဝ်ႉပွင်း ဢၼ်မၼ်းၶဝ်ႈၼၼ်ႉ ယႃႇပေႁႂ်ႈမၼ်းဢွၵ်ႇလူး တီႈလႂ်ဢမ်ႇလႆႈ။ ဢၼ်မၼ်းဢွၵ်ႇယဝ်ႉၼႆႉ ယႃႇပေႁႂ်ႈမၼ်းၶဝ်ႈလူး တီႈလႂ်ဢမ်ႇလႆႈ။ ဢၼ်တွင်ႉတီႈမၼ်းပႄႉပွင်းယူႇၼၼ်ႉၼႃႇ ယႃႇပေႁႂ်ႈမၼ်းဝႅပ်ႈ။ တွင်ႉတီႈမၼ်းဝႅပ်ႈယူႇၼၼ်ႉ ယႃႇပေႁႂ်ႈမၼ်းပွင်း။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼၼ်ႉ ႁဝ်းလူဝ်ႇသင်ႇမၼ်းလႆႈ။ မၼ်းတိုၼ်းသင်ႇလႆႈ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼၼ်ႉ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းၵေႃႈၶဝ်ႈဢဝ်ၶွင်မၼ်းတိၵ်းတိၵ်းဢႃႈ။ ပေႃးမိူဝ်ႈလႂ်ၼႆႉ မၼ်းၵိူတ်ႇၵႂႃႇယဝ်ႉၼႆတႄႉ ႁူႉဝႃႈမၼ်းတေတၢႆၵူၺ်း လူမ်းထူၺ်ႇၸႂ်ၼၼ်ႉ။ ပေႃးဝႃႈမၼ်းမိူဝ်ႈလဵဝ် မၼ်းယင်းတိုၵ်ႉမီးလူမ်းထူၺ်ႇၸႂ်ယူႇၼၼ်ႉ ပွင်ႇဝႃႈမၼ်းပႆႇတၢႆတိူဝ်ႉ။ ဢၼ်ၼႆႉမၼ်းပဵၼ်ဢၼ်တႄႉ မိူဝ်ႈယင်းတိုၵ်ႉမီးလူမ်းထူၺ်ႇၸႂ်ၶဝ်ႈဢွၵ်ႇၼၼ်ႉ ပွင်ႇဝႃႈႁဝ်းပႆႇတၢႆတိူဝ်ႉ။ ၵတ်ႉၵႃႈလႄႈ ႁဝ်းတၢႆၵႂႃႇမိူဝ်ႈဝႃးၼေႃႈ ႁဝ်းၵေႃႈတေဢမ်ႇလႆႈႁဵတ်းဢႃႈ။ တၢၼ်ႇတၢင်းလီၼႆႉ တၢၼ်ႇဝိပသ်သၼႃႇၼႆႉ ဝၼ်းမိူဝ်ႈၼႆႉမိူဝ်ႈလဵဝ်ၼႆႉ ႁဝ်းၵေႃႈတေဢမ်ႇလႆႈႁဵတ်းယဝ်ႉဢႃႈ။ ပေႃးႁဝ်းတၢႆၵႂႃႇယဝ်ႉၵေႃႈယဝ်ႉဢႃႈ။ ၵွပ်ႈပိူဝ်ႈၼၼ် မိူဝ်ႈလဵဝ်ယင်းတိုၵ်ႉမီးလူမ်းႁၢႆၸႂ်ၶဝ်ႈဢွၵ်ႇယူႇၼႆႉ ပွင်ႇဝႃႈႁဝ်းယင်းၵၢမ်ႇလီယူႇ။ ပေႃးမိူဝ်ႈလႂ်ၼႆႉ မၼ်းၵိူတ်ႇယဝ်ႉၼႆၵေႃႈတၢႆဢႃႈ၊ ပေႃးတၢႆယဝ်ႉၵေႃႈ ႁူႉဝႃႈမၼ်းတေၵိူတ်ႇၵူၺ်းတၢင်းၼႃႈၼႃႇ။ ပေႃးပဵၼ်ၸိူင်ႉၼၼ်တိၵ်းတိၵ်းၼႆၵေႃႈ မၼ်းၵေႃႈတေတုၵ်ႉၶတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ၶိုဝ်းႁဝ်းပေႃးပွင်လႅင်းလႅင်း ပွင်ၸႅင်ႈလႅင်းၸႂ်လီလီဝႃႈ ဢေႃႈ တီႈတႄႉၼႆႉ တူဝ်ၶွင်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉလူးၼႆႉ မၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း တင်ႈတႄႇႁူဝ်ထိုင်တိၼ်ၼႆႉ ထိုင်တီႈဝႃႈပဵၼ်ဢၼတ်ႉတ။ ၵေႃႈၼႆ သမ်ႉမႃးဝူၼ်ႉတူၺ်းတီႈလွင်ႈဢၼ်မၼ်းပဵၼ်ယူႇတီႈၸႂ်ႁဝ်းၼၼ်ႉၼႃႇ။ မၢင်ပွၵ်ႈ ပေႃးမၼ်းပူၼ်ႉတူဝ် မၼ်းသမ်ႉမႃးၸႂ်ယူႇ။ မၢင်ပွၵ်ႈ မၢင်ၵေႃႉၼႆႉ ၶၢမ်ႇတူဝ်လႆႈ ၵူၺ်းၵႃႈ ၸႂ်ၼႆႉ မၼ်းယင်းတိုၵ်ႉသုၵ်ႉသၵ်ႉယူႇၼႃႇ။ မၢင်ပွၵ်ႈၼႆႉ ႁဝ်းတိုၼ်းၶိုၼ်းၵေႃႈ ဢမ်ႇၸၢင်ႈလပ်းၸၢင်ႈၼွၼ်းယူႇ ပေႃးဝႃႈမၼ်းဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉၵူၼ်းၵေႃႉၼႆႉၵေႃႉၼၼ်ႉ မၼ်းမီးမိူဝ်ႈယဝ်ႉမိူဝ်ႈသုတ်း မိူဝ်ႈသဵင်ႈႁေပွၵ်ႈ ၵၢၼ်ၼၼ်ႉၼၼ်ႉၼႃႇ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၵေႃႈ ပႆႇယဝ်ႉႁေပွၵ်ႈ။ တၢင်းၼႃႈၼၼ်ႉၵေႃႈ မၼ်းယဝ်ႉဢမ်ႇသုတ်းႁေပွၵ်ႈ။ ၸႂ်တီႈဢၼ်မၼ်းဝူၼ်ႉပိၸႃရၼႃယူႇၼၼ်ႉၼႆႉ မၼ်းတီႈမၼ်းၽူင်ႉမၼ်းပိဝ်ၼၼ်ႉ ၵမ်ႈၼမ်ၼႆႉ ပေႃးႁဝ်းမႃးဝူၼ်ႉတူၺ်းလီလီ မႃးတူၺ်းလီလီမၼ်းၼၼ်ႉ ၸႂ်တီႈဢၼ်မၼ်းပဵၼ်ယူႇၼၼ်ႉ ႁဝ်းတေၵႂႃႇႁႄႉႁၢပ်ႇတၢပ်ႈမၼ်းဢမ်ႇလႆႈ။ ၵူၺ်းၵႃႈ ႁႂ်ႈႁဝ်းပေႃးႁူႉႁၼ်တၼ်းၸွမ်းတီႈဢၼ်မၼ်းပဵၼ်ယူႇ။ မိူၼ်ၼင်ႇ ပေႃးမၼ်းဝူၼ်ႉၸဵၼ်းၸႃးလွင်ႈတၢင်းလင် မိူဝ်ႈဝႃးပူၼ်ႉမႃးလႄႈသင် ပၢတ်ႈပူၼ်ႉမႃးလႄႈသင် လိူၼ်ပူၼ်ႉမႃးလႄႈသင် ပီပူၼ်ႉမႃးလႄႈသင် မၼ်းၵေႃႈဝူၼ်ႉလွင်ႈတၢင်းလင်ၼၼ်ႉၼႃႇ ၵေႃႈဝူၼ်ႉလွင်ႈၵူၼ်းၵေႃႉၼႆႉၵေႃႉၼၼ်ႉ ဝူၼ်ႉလွင်ႈၵူၼ်းႁိူၼ်းၼႆႉႁိူၼ်းၼၼ်ႉ ဝူၼ်ႉလွင်ႈၵူၼ်းဝၢၼ်ႈၼႆႉဝၢၼ်ႈၼၼ်ႉ ဝူၼ်ႉလွင်ႈၵူၼ်းမိူင်းၼႆႉမိူင်းၼၼ်ႉ။ မၼ်းမိူၼ်ၸိူင်ႉႁိုဝ် မိူၼ်ႁဝ်းၶိုၼ်ႈလွႆဝႆႉဝႃႈ ဢဝ်မၢၵ်ႇႁိၼ်ၼႆႉဝႅၵ်ႇဝႆႉ ၼိူဝ်ႁူဝ်ႁဝ်းဝႃႈ ပေႃးဝူၼ်ႉၼိုင်ႈၵေႃႉၵေႃႈ ဝႅၵ်ႇၼိုင်ႈႁူၺ်ဝႃႈ ပေႃးမၼ်းပဵၼ် 10 ပွၵ်ႈ 30 ပဵၼ်ပၢၵ်ႇပဵၼ်ႁဵင်မႃးၼႆႉ တေႁဵတ်းၸိူင်ႉႁိုဝ် မၼ်းၶၢမ်ႈလႆႈ။ တွင်ႈတူဝ်ႁဝ်းႁင်းၵူၺ်းၵေႃႈ ၶိုၼ်ႈၶိုၼ်ႈလူင်းလူင်းၵေႃႈ ပေႃးလိူဝ်ၸႂ်ဢဝ်လူး။ ၵွပ်ႈပိူဝ်ႈၼၼ်ၼႃႇ ပေႃးၵုမ်ႇၵႃႈဝူၼ်ႉ မၼ်းမီးမိူဝ်ႈယဝ်ႉမိူဝ်ႈသဵင်ႈႁေပွၵ်ႈၼၼ်ႉၼႆၵေႃႈ လႆႈၵႃႈတုၵ်ႉၶၼၼ်ႉၼႃႇ။ ၵမ်ႈၼမ်ၼႆႉ ႁဝ်းဢဝ်လွင်ႈတၢင်းလင်မႃးဝူၼ်ႉၼႃႇ ပဵၼ်လွင်ႈတၢင်းတုၵ်ႉၶဝႆႉလူး။ ၵူၺ်းၵႃႈပဵၼ်ႁိုဝ်ၵေႃႈ ႁဝ်းတေၵႂႃႇသင်ႇမၼ်းဝႃႈ ယႃႇပေဝူၼ်ႉလူး ယႃႇပေပေႉၸႂ်ၽူင်ႉၸႂ်ပိဝ်ၵူၼ်းတီႈၼႃႈ။ ႁဝ်းၵႂႃႇသင်ႇၵေႃႈ ႁၢမ်ႈလႆႈ။ ပေႃးမၼ်းလႆႈ ႁၢမ်ႈလႆႈ လႆႈႁဵတ်းႁိုဝ်လႃႇၼႆ။ ဢေႃႈ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆၵူၺ်းလူးၼႆ။ ႁဝ်းၵုမ်ႇၵႃႈၸဵၼ်းၸႃးဢဝ်တိၵ်းတိၵ်းၵေႃႈ မၼ်းမီးဢထိပ်ႉပႄႇသင် မၼ်းမီးၽွၼ်းလီသင်တႄႉ။ ႁဝ်းႁူႉၸိူင်ႉၼႆၵူၺ်း။ ပေႃးႁဝ်းႁူႉၸိူင်ႉၼႆယဝ်ႉၼႆၵေႃႈ တၢၼ်ႇမၼ်းတေဝူၼ်ႉၼမ်ၵေႃႈ မၼ်းဝူၼ်ႉၵႄႇၵႂႃႇၼၼ်ႉၼႃႇ။ ၵႅၼ်ႇလိူဝ်တီႈၶိုၼ်းမၼ်းဝူၼ်ႉၵႂႃႇ မီးမိူဝ်ႈယဝ်ႉမိူဝ်ႈသုတ်း မီးသဵင်ႈႁေပွၵ်ႈဢႃႈ။ ၵေႃႈၼႆ ပေႃးမၼ်းၸဵၼ်းၸႃးလွင်ႈတၢင်းလင်ပူၼ်ႉမႃးၼႆ သမ်ႉမၼ်းသမ်ႉၵႂႃႇဝူၼ်ႉၸဵၼ်းၸႃးလွင်ႈတၢင်းၼႃႈ။ တၢင်းၼႃႈၼႆႉပဵၼ်ႁိုဝ်ၼႆ သမ်ႉဢဝ်ဝူၼ်ႉလွင်ႈတၢင်းၼႃႈ မႃးပဵၼ်လွင်ႈတၢင်းပျေႃႇတၢင်းမူၼ်ႈတၢင်းသိူဝ်းႁဝ်း။ ၵမ်ႈၼမ်ၼႆႉ မိူဝ်ႈၽုၵ်ႈမႃး တေပဵၼ်ႁိုဝ်ၼေႃႈ၊ မိူဝ်ႈႁိုဝ်းမႃး တေပဵၼ်ႁိုဝ် ၼႆႉၼႃႇ။ ပၢတ်ႈၼႃႈမႃး ပၢတ်ႈၼႃႈမႃး လိူၼ်ၼႃႈမႃး ပီၼႃႈမႃးၼႆႉ တေပဵၼ်ႁိုဝ် ၼႆႉၼႃႇ။ ဢဝ်ၸႂ်ႁဝ်းၵႂႃႇဝူၼ်ႉ ၸဵၼ်းၸႃးၵႂႃႇလွင်ႈတၢင်းၼႃႈ။ ၵေႃႈၼႆ ပေႃးမႃးၸဵၼ်းၸႃးဝူၼ်ႉတူၺ်းလီလီၼၼ်ႉ မၼ်းၽႂ်ဢမ်ႇႁူႉလႆႈၼၼ်ႉ မိူဝ်ႈၽုၵ်ႈမႃး တေပဵၼ်ႁိုဝ်ၵေႃႈဢမ်ႇႁူႉ။ တူၺ်းလူး ၼိုင်ႈဝၼ်း ၼိုင်ႈဝၼ်းၼၼ်ႉ ပဵၼ်တိၵ်းတိၵ်းလူး။ မၢင်ပွၵ်ႈ လႅတ်ႇၶႂ်ႈဢွၵ်ႇၵေႃႈဢွၵ်ႇဢေႃႈ၊ ၵမ်းပေႃးလူမ်းၶႂ်ႈမႃးၵေႃႈမႃးဢေႃႈ၊ ၵမ်းၾူၼ်ၶႂ်ႈတူၵ်းၵေႃႈတူၵ်းဢေႃႈ၊ ၵမ်းၼမ်ႉၶႂ်ႈထူမ်ႈၵေႃႈထူမ်ႈဢေႃႈၼႃႇ။ မၼ်းဢုပ်ႉပိူင်ႇလႆႈဢီႈတူဝ်ၼၼ်ႉ။ ၵူၼ်းႁဝ်းပေႃးႁူႉဝႃႈ ၼမ်ႉတေထူမ်ႈဝႃႈၼႆၵေႃႈ မၼ်းလူဝ်ႇႁၢင်ႈႁႅၼ်းဝႆႉမူတ်းယဝ်ႉၼႃႇ။ မၼ်းဢမ်ႇႁူႉၼႃႇ တၢင်းၼႃႈၼႆႉ မၼ်းတေပဵၼ်ႁိုဝ်၊ ၼမ်ႉမၼ်းတေၶိုၼ်ႈမိူဝ်ႈလႂ်၊ ၾူၼ်မၼ်းသမ်ႉတေတူၵ်းမိူဝ်ႈလႂ်၊ လႅတ်ႇမၼ်းသမ်ႉတေဢွၵ်ႇမိူဝ်ႈလႂ်၊ လူမ်းမၼ်းသမ်ႉတေမႃးမိူဝ်ႈလႂ်ၼႆ ႁဝ်းဢမ်ႇႁူႉလႆႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းတေၵႂႃႇၸဵၼ်းၸႃးတၢင်းၼႃႈၼႆႉၵေႃႈ မိူၼ်ၼင်ႇႁဝ်းတိုၵ်ႉၼွၼ်းလပ်းယူႇၵူၺ်း။ ထိုင်တီႈတိုၼ်ႇမႃးၵေႃႈ မၼ်းဢမ်ႇမီးသင်ဢႃႈ၊ ဢၼ်ႁဝ်းၸဵၼ်းၸႃးတၢင်းၼႃႈၼႆႉ ႁၢႆမူတ်း၊ ဢမ်ႇမီးသင်လိူဝ်ႁဵတ်းဢၼ်ၼႃႇ။ ၵေႃႈၼႆ ပေႃးႁဝ်းႁၼ်ယူႇ ႁဝ်းၵေႃႈသမ်ႉဢမ်ႇဝူၼ်ႉၼၼ်ႉၼႃႇ၊ ၸဵၼ်းၸႃးမၼ်းၼၼ်ႉၼႃႇ။ မိူဝ်ႈလဵဝ်ၼႆႉ မၼ်းႁၼ်ယူႇဢႃႈ၊ တီႈမၼ်းမႃးတီႈတူဝ်လႄႈသင် မႃးတီႈၸႂ်လႄႈသင် ႁဝ်းၵေႃႈႁၼ်တူၺ်းယူႇ ႁၼ်ယူႇၸိူင်ႉၼၼ်ၵူၺ်း။ ၵူၺ်းၵႃႈ သမ်ႉဢမ်ႇၸဵၼ်းၸႃး ဢမ်ႇဝူၼ်ႉၸွမ်း။ ၵေႃႈၼႆ ႁဝ်းသမ်ႉဝူၼ်ႉယူႇဝႃႈ ဢၼတ်ႉတ ဢၼတ်ႉတလႄႈသင် ဝူၼ်ႉသင်လႄႈသင်၊ ႁဝ်းၵေႃႈသမ်ႉဢမ်ႇႁၼ် ႁဝ်းၵေႃႈသမ်ႉဝူၼ်ႉၵႂႃႇတိၵ်းတိၵ်းယူႇၼႆ မၼ်းမိူၼ်ႁိုဝ်ဝႆႉၼႆ မိူၼ်ၵူၼ်းတႃမွတ်ႇၼႆဝႃႈ။ ဢၼ်ႁၼ်ၵေႃႈသမ်ႉဢမ်ႇဝူၼ်ႉ ၸဵၼ်းၸႃး၊ ဢၼ်ၸဵၼ်းၸႃးဝူၼ်ႉယူႇၵေႃႈသမ်ႉဢမ်ႇႁၼ်ဝႃႈ။ မၼ်းပိူင်ႇမိူၼ်ၼင်ႇၵူၼ်းတႃမွတ်ႇဝႃႈ။ ၵေႃႈၼႆ မၼ်းၸႂ်မၼ်းၼႆႉ မၼ်းပိဝ်ၵႂႃႇ ၵႃႈဝႃႈၵႃႈပဵၼ်ၼႃႇ၊ ၵမ်းဝူၼ်ႉတၢင်းလင် ၵမ်းဝူၼ်ႉတၢင်းၼႃႈ ၵမ်းၵေႃႈဝူၼ်ႉသင် မၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈ ဢဝ်ၼႆ ဢလူဝ်း ႁဵတ်းသင်ၼႆ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ် ၸႂ်ၼႆႉ တေထိင်းယၢပ်ႇဝႃႈယၢပ်ႇ။ ၽြႃးသမ်ႇမႃႇသမ်ႇပုတ်ႉထၸဝ်ႈလႄႈဝႃႈ ပေႃးတေၵႂႃႇဢဝ်ၸႂ်ဝႃႈတႄႉ မၼ်းဢမ်ႇယဝ်ႉသေပွၵ်ႈဝႃႈ၊ ပေႃးတေၵႂႃႇၸွမ်းၸႂ်ၼႆႉ မၼ်းမိူၼ်မၢၵ်ႇလေႃႉဝူဝ်းလႄႈၵိင်ႇ ၶပ်းလေႃႉဝူဝ်း မိူၼ်ၼင်ႇမၼ်းၽုၼ်ႇၼႆႉ မီးမွၵ်ႈၵႃႈသွၵ်ႇၼိုင်ႈၵႃႈႁဝ်းဝႃႈ၊ မိူၼ်ၼင်ႇၵူၼ်းၶီႇမႃႉ ၶီႇလေႃႉမႃႉၼၼ်ႉဝႃႈ။ ပေႃးဝႃႈမၼ်းလႅၼ်ႈယဝ်ႉၼႆၼႆႉ ၽုၼ်ႇၼႆႉ ႁူႉဝႃႈမၼ်းတေၽူင်ႉလူး။ ပေႃးႁဝ်းၵႂႃႇဝူၼ်ႉလွင်ႈၸႂ်တႄႉ မၼ်းပဵၼ်ယူႇၼၼ်ႉ မၼ်းမိူၼ်ၶီႈၽုၼ်ႇၼၼ်ႉဝႃႈ၊ မၼ်းၼမ်ၼႃႇဝႃႈ မၼ်းဢမ်ႇမီးမိူဝ်ႈယဝ်ႉမိူဝ်ႈသဵင်ႈသေပွၵ်ႈဝႃႈ။ ပေႃးဢဝ်ၸႂ်ဝႃႈၼႆႉ ပေႃးတေၸွမ်းၸႂ်ဝႃႈၼႆႉ မၼ်းဢမ်ႇမီးမိူဝ်ႈတိူၵ်ႈသေပွၵ်ႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ ထိုင်တီႈၵမ်းလိုၼ်းသုတ်း သုတ်းထၢႆႉမႃးၼႆႉၼႆႉ ဢလူဝ်း ႁႅင်းၼႆႉ ပဵၼ်တၢၼ်ႇၼႆႉတၢၼ်ႇလိူဝ်ၵေႃႈ ဢမ်ႇႁူႉၼေႃႈၼႆႉ။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈဝႃႈ ၸႂ်ၶွင်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ မၼ်းၸင်ႇတေပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈႁဝ်းဢမ်ႇထိင်း ဢမ်ႇၸီႉ ဢမ်ႇသင်ႇမၼ်းလႆႈလူး၊ မၼ်းၶႂ်ႈပဵၼ်ႁိုဝ်ၵေႃႈ ပွႆႇမၼ်းပဵၼ်ၵႂႃႇတိၵ်းတိၵ်းၵူၺ်းၼႃႇ။ ပေႃးၶႂ်ႈမၼ်းၼိမ်လူး တေလႆႈယူႇၼႃႇ၊ မိူဝ်ႈမၼ်းၽူင်ႉပိဝ်ၼမ်ပူၼ်ႉတီႈၼၼ်ႉ ႁိုဝ်မၼ်း ပေႃးမၼ်းၼမ် ႁိုဝ်မၼ်းၵႄႇဝႃႈၼၼ်ႉ တေႁဵတ်းၸိူင်ႉႁိုဝ်ၼႆၵေႃႈ မၼ်းလူဝ်ႇႁဵတ်းၸိူင်ႉႁိုဝ် လူဝ်ႇၼင်ႈၵတ်းၵတ်းယဵၼ်ယဵၼ်ၵူၺ်း။ မၼ်းၶႂ်ႈၸဵပ်း ၶႂ်ႈၵူၼ်ႈ ၶႂ်ႈၶိုၼ်ႈ ၶႂ်ႈၶႅင်ၸိူင်ႉႁိုဝ်ၵေႃႈ ႁဝ်းလူဝ်ႇသိုပ်ႇယၢင်ႈၶၢဝ်းတၢင်းလီလီၵူၺ်း။ ၵူၼ်းႁေႃႇလေႃႉပၼ်ႁဝ်းၵေႃႈမီးယဝ်ႉလူး၊ ႁဝ်းလူဝ်ႇယူႇတၢင်းၼႂ်းလေႃႉမၼ်းၼႆႉၵေႃႈ ၼင်ႈဢေးသေသေၵႂႃႇၵၼ်ၼႃႇ။ ႁဝ်းဢမ်ႇလူဝ်ႇမႆႈၸႂ်လူး။ သင်ဝႃႈႁဝ်းလႆႈႁေႃႇႁင်းၵူၺ်းတႄႉၵေႃႈ ပဵၼ်မဵဝ်းၼိုင်ႈ။ ဢၼ်ၼႆႉႁဝ်းလူဝ်ႇယူႇၼႂ်းမၼ်းၼႆႉၵေႃႈ ႁဝ်းၵေႃႈၵႂႃႇ၊ ပိူၼ်ႈထိုင်ၵေႃႈႁဝ်းထိုင်၊ ပိူၼ်ႈတူၵ်းၵေႃႈႁဝ်းတူၵ်းဢႃႈ၊ မိူၼ်ႁဝ်းၶီႇႁိူဝ်းၼၼ်ႉၼႃႇ။ ၵူၼ်းၽၢႆးမၼ်းၵေႃႈ ၽၢႆးပၼ်လီလီဢဝ်ၼႃႇ။ ႁဝ်းတႄႉလူဝ်ႇယူႇၼႂ်းႁိူဝ်း ၵတ်းၵတ်းယဵၼ်ယဵၼ်ၵၼ်ၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆႉ ၸႂ်ၼႆႉ မၼ်းၸင်ႇတေၼိမ်မႃး။ ပေႃးမၼ်းႁၼ်ၸဵပ်း ႁၼ်တုၵ်ႉၶမႃးၵေႃႈ ၸႂ်ၵေႃႈၼိမ်မႃး၊ ပေႃးႁၼ်ၵဝ်ႇမႃးၵေႃႈ ဢၼ်ၸႂ်မၼ်းၼိမ်ၼႆႉ မၼ်းတိုၵ်ႉႁၼ်ပိူၼ်ႈယူႇ၊ တိုၵ်ႉႁၼ်ပိူၼ်ႈယူႇ၊ တိုၵ်ႉႁၼ်ၶဝ်ယူႇ၊ တိုၵ်ႉႁၼ်ႁဝ်းယူႇ၊ မၼ်းပႆႇႁၼ်ၵဝ်တိူဝ်ႉ။ ပေႃးဝႃႈမၼ်းႁၼ်ၵဝ်ႇမႃးယဝ်ႉၼႆၼႆႉ ၸႂ်မၼ်းၼိမ်မႃးႁင်းၵူၺ်း။ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉဝႃႈ ၸႂ်ၶွင်ႁဝ်းၼႆႉ မၼ်းၵေႃႈဢမ်ႇၸႂ်ႈၶွင်ႁဝ်းတႄႉ၊ မၼ်းပဵၼ်ဢၼတ်ႉတ။ ပွင်ႇဝႃႈ မၼ်းဢမ်ႇၸႂ်ႈၸႂ်ၶွင်ႁဝ်းၼၼ်ႉၼႃႇ ဢၼတ်ႉတဝႃႈ။ ဢတ်ႉတ သမ်ႉဝႃႈပဵၼ်ၸႂ်ၶွင်ႁဝ်းၼၼ်ႉၼႃႇ၊ ဢတ်ႉတ သမ်ႉဝႃႈပဵၼ်တူဝ်ၶွင်ႁဝ်းၼၼ်ႉၼႃႇ၊ ဢၼတ်ႉတ သမ်ႉဝႃႈတူဝ်ႁဝ်းၵေႃႈဢမ်ႇၸႂ်ႈ ၸႂ်ႁဝ်းၵေႃႈဢမ်ႇၸႂ်ႈ။ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉ ၸႂ်ၶွင်ႁဝ်းတႄႉၼႆႉ ႁဝ်းလူဝ်ႇဢုပ်ႉပိူင်ႇလႆႈ ႁဝ်းလူဝ်ႇၸီႉသင်ႇမၼ်းလႆႈ။ ၵေႃႈဝႃႈမၼ်းဢုပ်ႉပိူင်ႇၸီႉသင်ႇမၼ်းလႆႈလႄႈ မၼ်းၸင်ႇတေဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်းတႄႉ မၼ်းပဵၼ်ဢၼတ်ႉတ။ ဢၼ်ႁဝ်းမေႃဝူၼ်ႉၸဵၼ်းၸႃးၼႂ်းၸႂ်တူဝ်ၼႆႉၼႆႉ ပဵၼ်သင်ၼႃႇ ၼႂ်းၵမ်ႇမထၢၼ်းၼႆႉ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼ။ ဢၼ်ၼႆႉၵေႃႈပဵၼ်ၵမ်ႇမထၢၼ်းၼၼ်ႉၼႆႉ ဢဝ်လွင်ႈၸႂ်လႄႈပဵၼ်တြႃးၼႆႉ မၼ်းပဵၼ်ၸိတ်ႉတႃႇၼုပတ်ႉသၼႃႇ ဝိပတ်ႉသၼႃႇ။ ဢဝ်ၸႂ်ပဵၼ်ဝိပသ်သၼႃႇၼႃႇ။ ၵမ်းၼႆႉ သၢမ်မႃးၼႆႉ ပေႃးမႃးတူၺ်း ၸဵၼ်းၸႃးတူၺ်းလီလီၼႆႉ မၢင်ပွၵ်ႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ဢၢပ်ႇမူၼ်ႈမူၼ်ႈ ပျေႃႇပျေႃႇ သိူဝ်းသိူဝ်း ယုမ်ႇယုမ်ႇ ၶူဝ်ၶူဝ် ဝႆႉသေႇသေႇ ၵူၺ်းၵႃႈ မၼ်းပဵၼ်လႆႈယူႇသေႇသေႇၼႃႇ ၼႆႉ မၼ်းပဵၼ်လႆႈ။ ၵၢင်ၼႂ်ၸဝ်ႉမႃး သမ်ႉပဵၼ်မဵဝ်းၼိုင်ႈ၊ ပၢႆးၶိုၼ်ႈမႃး သမ်ႉပဵၼ်မဵဝ်းၼိုင်ႈ၊ ၵၢင်ဝၼ်းမႃး သမ်ႉပဵၼ်မဵဝ်းၼိုင်ႈ၊ ၶမ်ႈမႃး သမ်ႉပဵၼ်မဵဝ်းၼိုင်ႈ။ မိူၼ်မိူဝ်ႈလဵဝ်ၼႆႉၼႃႇ ပေႃးၵၢင်ဝၼ်းမႃး မၼ်းၶႂ်ႈမႆႈမႃးလူး။ ပေႃးလူမ်းထွင်ႈမႃးၵေႃႈ ၶႅၼ်းၼိတ်ႉၼိုင်ႈ သၢၵ်ႈသႃႇဢိတ်းၼိုင်ႈ။ ၵူၺ်းၵႃႈ ပေႃးမၼ်းၸဵပ်းမႃး တုၵ်ႉၶမႃး သမ်ႉမၼ်းၶႂ်ႈသၢၵ်ႈသႃႇ။ လူမ်းမၼ်းယဵၼ်ၵႃႈႁိုဝ်ၵေႃႈ မၼ်းပေႉဢၼ်ၸဵပ်းလႆႈလူး။ မၼ်းၵေႃႈ တွင်းဝႃႈ မၢင်ပွၵ်ႈမၢင်လႆႈၼၼ်ႉ မၼ်းၵေႃႈတုၵ်ႉၶ ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ။ ၵူၺ်းၵႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆၵေႃႈ သမ်ႉ ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်း ယုမ်ႇယုမ်ႇ ၶူဝ်ၶူဝ်ယူႇ။ မၢင်ပွၵ်ႈၵေႃႈႁႆႈ မၢင်ပွၵ်ႈၵေႃႈၶူဝ် မၢင်ပွၵ်ႈၵေႃႈလီလူလူ ႁၢႆႉလူလူ။ ပေႃးမႃး ၸဵၼ်းၸႃးဝူၼ်ႉထတ်းသၢင်တူၺ်းလီလီၼႆႉ ႁဵတ်းသင်မၼ်းသမ်ႉပျေႃႇၵႄႈ ႁဵတ်းသင်မၼ်းသမ်ႉလီတုၵ်ႉၶ ႁဵတ်းသင်။ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆႉ ပေႃးဝႃႈမၼ်းပဵၼ်လႆႈ ဢၼ်ဝႃႈၼၼ်ႉ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉ ႁဝ်းၶႂ်ႈဝႄႈလႄႈ ၸေးလုၵ်ႈၸေးလၢၼ်ႁဝ်းၼၼ်ႉ မိူၼ်ႁဝ်းၸေးလုၵ်ႈၸေးလၢၼ်ႁဝ်းၼၼ်ႉ ပေႃးဝႃႈဢၼ်ပျေႃႇဢၼ်မူၼ်ႈ မၼ်းၸေးလႆႈတႄႉ ပေႃးဢဝ်ၵႂႃႇတၢင်းလႂ်ၵေႃႈ ႁႂ်ႈမၼ်းပေႃးပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်းယူႇ ယႃႇပေႁႂ်ႈမၼ်းမီးလွင်ႈတၢင်းတုၵ်ႉၶ ဢၼ်ဝႃႈၼၼ်ႉ ႁဝ်းၶႂ်ႈၸေးၵႂႃႇ ၵူႈၽၢႆႇၵူႈပၢႆးၵွၼ်ႇၼႃႇ။ မၼ်းပဵၼ်လႆႈလူး။ ၸွင်ႇဝႃႈတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၵူၼ်းထမ်ႇမတႃႇၶွင်ၵူၼ်းၼႂ်းလူၵ်ႈႁဝ်းၼၼ်ႉ မၼ်းၵူဝ်တုၵ်ႉၶၼႆႉ ၽႂ်ၵေႃႈဢမ်ႇၶႂ်ႈထူပ်းၶႂ်ႈၺႃးမၼ်း ဢိတ်းဢွၼ်ႇၼိုင်ႈၵေႃႈဢမ်ႇၶႂ်ႈလႆႈ ပေႃးပဵၼ်လႆႈတႄႉ။ ဢၼ်သုၶၵတ်းယဵၼ် တီႈဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉၼႆႉ ႁႂ်ႈမၼ်းၸိူၵ်ႈၵၼ်ၼႃႇ။ မၼ်းပဵၼ်သုၶၼႂ်းလေႃးၵၼၼ်ႉၼႃႇ မၼ်းဢမ်ႇၸႂ်ႈပဵၼ်သုၶၼႂ်းၼိပ်ႉပၢၼ်ႇၼေႃႈ။ မၼ်းသမ်ႉတိတ်းဢႃႈ ၵမ်းၼႆႉ တိတ်းပျေႃႇ တိတ်းမူၼ်ႈ တိတ်းသိူဝ်း တိတ်းၵူႈၸိူဝ်ႉၵူႈလွင်ႈ။ ၵေႃႈၼႆ ဢၼ်မၼ်းထမ်ႇမတႃႇၶွင်လူၵ်ႈၼၼ်ႉၼႃႇ မၼ်းပဵၼ်သင်ၼႆ မၼ်းပဵၼ်လေႃးၵုတ်ႉတရႃႇ။ လေႃးၵုတ်ႉတရႃႇၼႆႉ ပွင်ႇဝႃႈ တုၵ်ႉၶတီႈမၼ်းၵိူတ်ႇၶိုၼ်ႈမႃးၼၼ်ႉၵေႃႈ ယႃႇပေၵူဝ်မၼ်း၊ တၢင်းပေႃးယဝ်ႉ မၼ်းတေႁၢႆၵႂႃႇ၊ မၼ်းဢမ်ႇဢူဝ်ႈပိူင်ႈလႆႈၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ သုၶတီႈမၼ်းၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ယႃႇပေၼႅတ်ႈၸူမ်းမၼ်းတိူဝ်ႉ။ ၵမ်းမၼ်းဢမ်ႇဢူဝ်ႈပိူင်ႈလႆႈၼင်ႇၵဝ်ႇ၊ ၵမ်းမၼ်းတေမိူဝ်း၊ မၼ်းပဵၼ်ဢၼတ်ႉတ။ ဢုပဵၵ်ႉၶႃႇတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ၼၼ်ႉၵေႃႈ ယႃႇပေၼႅတ်ႈၶၢၼ်ႉတိူဝ်ႉ။ ၵမ်းပေႃးယဝ်ႉ မၼ်းတေၵႂႃႇ ဢမ်ႇဢူဝ်ႈပိူင်ႈလႆႈ၊ မၼ်းပဵၼ်ဢၼတ်ႉတ။ ပေႃးဢဝ်လွင်ႈဝိပသ်သၼႃႇဝႃႈၼၼ်ႉ တေလႆႈဢဝ်ႁဵတ်းၸိူင်ႉၼႆ။ ဢၼ်ၼႆႉ ပေႃးႁဝ်းဝူၼ်ႉၸိူင်ႉၼႆ ပိူၼ်ႈႁွင်ႉဝႃႈႁိုဝ်လႃႇ၊ ႁွင်ႉဝႃႈ ဝေႇတၼႃႇၼုပသ်သၼႃႇ သတိပထၢၼ်ႇၼ။ ဝေႇတၼႃႇၼုပသ်သၼႃႇ သတိပထၢၼ်ႇၼႆႉ ဢၼ်ၼႆႉၵေႃႈ ဢဝ်လွင်ႈဝေႇတၼႃႇၼႆႉ ဢဝ်မႃးပဵၼ်တြႃး၊ ဢဝ်လွင်ႈဝေႇတၼႃႇၼႆႉ ဢဝ်မႃးပဵၼ်ဝိပသ်သၼႃႇ။ ၵမ်းၼႆႉ သီႇမႃးၼႆႉ ထမ်ႇမႃႇၼုပသ်သၼႃႇ သတိပထၢၼ်ႇၼႆႉ ႁိုဝ် ဢၼ်ႁဝ်းၵႆႉသုတ်ႇၵၼ် မႁႃႇသတိပထၢၼ်ႇၼၼ်ႉဝႃႈၼႃႇ ပဵၼ်ဢၼ်ၼႆႉဢႃႈ။ ပေႃးဝႃႈပိူၼ်ႈလူႉပိူၼ်ႈတၢႆၵႂႃႇၼႆႉ ပိူၼ်ႈတေဢဝ်ၵႃႇထႃႇ ၼႂ်းဢၽိထမ်ႇမႃႇၼၼ်ႉၼႃႇ ပိူၼ်ႈႁွင်ႉဝႃႈ သတိပထၢၼ်ႇၼၼ်ႉၼႃႇ၊ ပိူၼ်ႈၵေႃႈသုတ်ႇသတိပထၢၼ်ႇၵၼ်ၼၼ်ႉၼႃႇ။ ဢၼ်သုတ်ႇၵူၼ်းလိပ်းၵေႃႈမီး သုတ်ႇၵူၼ်းတၢႆၵေႃႈမီးၼၼ်ႉၼႃႇ။ ပေႃးပိူၼ်ႈတေသူင်ႇပႃႇၸႃႉမႃးယဝ်ႉၼႆၵေႃႈ ပိူၼ်ႈတေဢဝ်ၵွမ်ႇဢဝ်တူဝ်ႁဝ်းဢွၵ်ႇၵႂႃႇယဝ်ႉၼႆၵေႃႈ ပိူၼ်ႈသမ်ႉသုတ်ႇၼၼ်ႉၼႃႇ သတိပထၢၼ်ႇၼၼ်ႉ။ တီႈတႄႉမၼ်းပဵၼ်တြႃး ႁဝ်းသမ်ႉမေႃဢဝ်မႃးၸႂ်ႉၼၼ်ႉၼႃႇ။ မၼ်းသုတ်ႇဝႃႈၸိူင်ႉႁိုဝ်ၼႆၼႃႇ၊ တူဝ်ၶွင်ႁဝ်းၼႆႉၵေႃႈ မၼ်းပဵၼ်ၶွင်ႁဝ်း၊ ၸႂ်ၶွင်ႁဝ်းၼႆႉၵေႃႈ မၼ်းပဵၼ်ၶွင်ႁဝ်း၊ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ဝေႇတၼႃႇၼၼ်ႉၵေႃႈ မၼ်းပဵၼ်ၶွင်ႁဝ်း။ ၵူႈၸိူဝ်ႉၵူႈလွင်ႈ တီႈမၼ်းၵိူတ်ႇၶိုၼ်ႈမႃးၼၼ်ႉ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ မၼ်းဢမ်ႇၸႂ်ႈတူဝ်ႁဝ်းတႄႉ၊ မၼ်းဢမ်ႇၸႂ်ႈၸႂ်ႁဝ်းတႄႉ၊ ၸဵပ်းၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ၊ မၼ်းပဵၼ်ဢၼတ်ႉတ။